ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၼႆႉၶႃႈၼေႃႈ၊ ၶျႅၼ်ႇၼႄႇၶွင်ၶႃႈႁဝ်းၼႆႉၶႃႈၼေႃႈ၊ SKL ၼႆႉၶႃႈၼေႃႈ၊ ဝီႇတီႇဢူဝ်ႇၼႆႉၶႃႈၼေႃႈ၊ SAI SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ တေမီးတူဝ်ထူပ်းတၢင်းႁၼ် လၢႆဢၼ်လၢႆလွင်ႈၼႆႉၶႃႈၼေႃႈ၊ မႃးဢတ်းၶလိပ်ႉလၢႆမဵဝ်းယူႇၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ တွင်ႈတၵ်ႉမႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ၽႂ်ၶဝ်ႈမႃးယဝ်ႉၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်းပၼ်ႁႅင်း သပ်ႉသၶရၢႆႉ ပၼ်တႂ်ႈၶျွင်ႈ ယူႇထုပ်ႉ ဢိတ်းၼိုင်ႈၼႆႉၶႃႈၼေႃႈ၊ တဵၵ်းလၢႆႉ တဵၵ်းသျႄးၵေႃႈလီၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီး မိူဝ်ႈၼႆႉတႄႉၵေႃႈ လွင်ႈငၢႆႈၵေႃႈ တေလႆႈဝႃႈၼႆႉၶႃႈၼေႃႈ၊ ယၢပ်ႇၵေႃႈ တေလႆႈဝႃႈယူႇၼႆႉၶႃႈၼေႃႈ၊ တွၼ်ႈတႃႇၵူၼ်းမၢင်ၵေႃႉၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တိုၵ်ႉမႃး ၽိုၵ်းၸႂ်ႉၾူၼ်းမႂ်ႇမႂ်ႇၵေႃႈမီးၼႆႉၶႃႈၼေႃႈ။ ၸႂ်ႈဝႃႈပဵၼ်လုၵ်ႈဢွၼ်ႇ ပေႃးပဵၼ်လုၵ်ႈဢွၼ်ႇ ဢႃႇယု 14 15 ထိုင် 20 25 30 မိူဝ်ႈလဵဝ်ၼႆႉတႄႉၵေႃႈ တေၵျၢင်ႉၼႃႇၼႆႉၶႃႈၼေႃႈ။ တွၼ်ႈတႃႇၵူၼ်းမၢင်ၵေႃႉၵေႃႈ တေဢသၢၵ်ႈယႂ်ႇၵႂႃႇႁဝ်း ဢမ်ႇၼၼ်ၵေႃႈ တိုၵ်ႉၶိုၼ်ႈမႃးၽိုၵ်းယိပ်းၾူၼ်းမႂ်ႇၸိူဝ်းၼႆႉၶႃႈၼေႃႈ။ ၵေႃႈမၢင်မဵဝ်းၼႆႉၵေႃႈ မၢင်ပွၵ်ႈႁဝ်းပဵၼ်လွင်ႈၸမ်တူဝ်ၼႆႉၶႃႈၼေႃႈ၊ ဢၼ်ငၢႆႈငၢႆႈၵူၺ်းၵေႃႈၼႆႉၶႃႈ။ ၵူၺ်းၵႃႈ တွၼ်ႈတႃႇၵူၼ်းတၢင်ႇၵေႃႉၼႆႉ ၶဝ်တေႁဵတ်းဢမ်ႇပႆႇပဵၼ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးလၢႆး သႂ်ႇမၢႆၼႆႉၶႃႈၼေႃႈ၊ မၢႆၾူၼ်းၼႆႉၶႃႈၼေႃႈ၊ မၢႆ ပိူဝ်းထူဝ်းရသပ်းၼၼ်ႉၶႃႈၼေႃႈ၊ မၢႆၾူၼ်းႁဝ်းၶႃႈ သႂ်ႇၼႂ်းၶိူင်ႈၸိူင်ႉႁိုဝ်ၼႆႉၶႃႈၼေႃႈ။ ပေႃးဝႃႈပိူၼ်ႈပၼ် မၢႆၾူၼ်းႁဝ်းၶႃႈမႃးၼႆႉၶႃႈၼေႃႈ၊ ၵမ်ႈၽွင်ႈၵေႃႈ တေဢမ်ႇႁူႉဝႃႈမၼ်းမီးဢီႈသင် မၼ်း သႂ်ႇလႆႈၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေယၢမ်ႈႁဵတ်းယူႇၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ဢမ်ႇႁူႉဝႃႈမၼ်း တေမၢႆၶဝ်ႈၵႂႃႇၼႂ်းၶိူင်ႈႁဝ်းၶႃႈၸိူင်ႉႁိုဝ်ၼၼ်ႉၵေႃႈမီးၼႆႉၶႃႈၼေႃႈ။ ဢေႃႈၶႃႈ ဝူၼ်ႉဝႃႈတေမီးၽွၼ်းလီ တွၼ်ႈတႃႇၸိူဝ်းဢၼ် ဢမ်ႇပႆႇမေႃၼၼ်ႉ တင်းၼမ်တင်းလၢႆၼႆႉၶႃႈၼေႃႈ။ ၸိူဝ်းဢၼ်မေႃယဝ်ႉတႄႉၵေႃႈ ၶၢမ်ႈၵႂႃႇလႆႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမႃး ႁဵတ်းၼႄၼႆႉၶႃႈၼေႃႈ။ ပေႃးဝႃႈပဵၼ်ၾူၼ်း တီႈဢၼ်တီႉလၢႆႉလႆႈၼႆႉၼႆႉၶႃႈၼေႃႈ၊ တီႉလၢႆႉၼႆႉၶႃႈၼေႃႈ။ ပေႃးဝႃႈပဵၼ်ၾူၼ်းတီႈဢၼ်ပဵၼ် ဢၼ်ပဵၼ်ပုမ်ႇၵူတ်ႇၼႆႉၶႃႈၼေႃႈ၊ တဵၵ်းဢဝ် ဢၼ်မီးတီႈတဵၵ်းဢဝ် ဢၼ်လဵၵ်ႉလဵၵ်ႉၼႆႉၶႃႈၼေႃႈ၊ ၾူၼ်းထူဝ်းၶဝ်ႈထူဝ်းဢွၵ်ႇ ၸိူဝ်းၼၼ်ႉၵူၺ်းတႄႉၵေႃႈ တေႁဵတ်း ၵဵပ်းမၢင်ၸိူဝ်ႉမၢင်လွင်ႈ တေဢမ်ႇလႆႈၼမ်မိူၼ် ၾူၼ်းဢၼ်တီႉလၢႆႉၼႆႉၼႆႉၶႃႈၼေႃႈ။ ပေႃးဢၼ်ၾူၼ်းတီႉလၢႆႉၼႆႉၼႆႉၵေႃႈ မၼ်းၵေႃႈတေမိူၼ်ၸိူင်ႉၶႃႈတေႁဵတ်းၼႄယူႇၼႆႉၼႆႉၶႃႈၼေႃႈ၊ မိူၼ်ၵၼ်ၵူႈဢၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်တၢင်းသုတ်း ဢၼ်ၼႆႉၵေႃႈ ႁဝ်းၶႃႈတေၵႂႃႇမႅမ်ႇ ၾူၼ်း မၢႆၾူၼ်းၼႆႉၶႃႈၼေႃႈ၊ ၶဝ်ႈၵႂႃႇတီႈထူဝ်းရသပ်း တီႈထူဝ်းဢွၵ်ႇၼႆႉၶႃႈၼေႃႈ၊ ၶဝ်ႈၵႂႃႇတီႈထူဝ်းဢွၵ်ႇၼႆႉၶႃႈၼေႃႈ။ တီႈၼႆႈၶႃႈ တီႈၼႆႈၶႃႈ တဵၵ်းၶဝ်ႈၵႂႃႇတီႈထူဝ်းဢွၵ်ႇၼႆႉၼႆႉၶႃႈၼေႃႈ။ တီႈၼႆႈၼႆႉ သင်ၸိူဝ်ႉဝႃႈ ႁဝ်းၶႃႈတေ တႅမ်ႈမၢႆၾူၼ်းၼႆႉၵေႃႈ ႁဝ်းၶႃႈၵေႃႈတႅမ်ႈလႆႈၼႆႉၶႃႈၼေႃႈ။ 000000 တေမီးမွၵ်ႈ 10 တူဝ်ၼႆႉၶႃႈၼေႃႈ။ ၸိူင်ႉၼႆၶႃႈ ၸိူင်ႉၼႆၶႃႈ သႂ်ႇမွၵ်ႈ 10 တူဝ်ၼႆႉၶႃႈၼေႃႈ။ ပူၼ်ႉ 10 တူဝ်ၼႆႉၵေႃႈ ဢမ်ႇၸႂ်ႈဢဝ်ၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉႁဝ်းၶႃႈတေ တႅမ်ႈၸိုဝ်ႈမၢႆၾူၼ်း ၽႂ်သေၵေႃႉၵေႃႉ ဢမ်ႇၼၼ်ၵေႃႈ ဢဝ်ဢၼ်ပိူၼ်ႈ တဵၵ်း ဢၼ်ပိူၼ်ႈထူဝ်းႁႃႁဝ်း ႁႂ်ႈၶမ်ဝႆႉၸိူင်ႉၼႆၵေႃႈလႆႈၼႆႉၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶႃႈႁဝ်းတေမီးယူႇ ၵေႃႉၼိုင်ႈၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၼႆႉၶႃႈ ဢမ်ႇႁူႉၸၵ်းၼႆႉၶႃႈၼေႃႈ။ ဢမ်ႇလႆႈမၢႆဝႆႉဢီႈသင်ၼႆႉၶႃႈၼေႃႈ ဝႃႈပဵၼ်မၢႆၾူၼ်းၽႂ် ၽႂ်လႂ်ထူဝ်းမႃးၼႆႉၶႃႈၼေႃႈ။ မၼ်းတေၶမ်ဝႆႉၸိူင်ႉၼႆၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈထူဝ်းမႃးမိူဝ်ႈၵႆႈၼႆႉ ပိူၼ်ႈလၢတ်ႈဝႃႈ ၼႆႉပဵၼ်မၢႆၾူၼ်းၶႃႈၼႃႇၼႆႉၶႃႈၼေႃႈ။ ၵဵပ်းဝႆႉလႆႈၼႆႉၶႃႈၼေႃႈ၊ မၢႆဝႆႉလႆႈၼႆႉၶႃႈၼေႃႈ။ ပေႃးၸိူင်ႉၼၼ် ပိူၼ်ႈဝၢင်းသၢႆပုပ်ႉ ႁဝ်းၵေႃႈ တဵၵ်း သႂ်ႇၸိုဝ်ႈလႆႈၼႆႉၶႃႈၼေႃႈ။ ပေႃးဝႃႈမႃးတီႈၼႆႈ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ။ မီးတီႈၼႂ်းလၢႆးဢၼ်ထူဝ်းၶမ်ဝႆႉၼႆႉ တီႈၼႆႈၼႆႉၶႃႈ။ ႁဝ်းၶႃႈတဵၵ်းၵႂႃႇတီႈၼႆႈၶႃႈၼေႃႈ။ မၼ်းတေမီးတီႈၼႆႈၼႆႉၶႃႈၼေႃႈ။ မၼ်းတေမီးဝႃႈ add to contact ၼႆႉၶႃႈၼေႃႈ၊ เพิ่มในรายชื่อ ၼႆႉၶႃႈၼေႃႈ၊ สร้างรายชื่อ ၼႆႉၶႃႈၼေႃႈ။ တီႈၼႆႈ မၼ်းတေမီးဝႃႈ add to contact ၼႆႉၶႃႈၼေႃႈ၊ တီႈလဵၵ်ႉပူၵ်ႇၼႆႉၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းၶဝ်ႈတီႈၼႆႈၼႆႉၶႃႈၼေႃႈ။ မၼ်းၵေႃႈတေႁႂ်ႈႁဝ်းၶႃႈ create contact ၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ဢပ်ႉတဵတ်ႉတီႈမီးယူႇၼႆႉၶႃႈ။ ပေႃးဝႃႈ ဢပ်ႉတဵတ်ႉတီႈမီးယူႇၼႆႉ မိူၼ်ၸိူင်ႉႁဝ်းၶႃႈ ဢၼ်ထႅဝ်လၢင်ႈၼႆႉၶႃႈၼႃႇ၊ ပေႃးဝႃႈဢမ်ႇပႆႇမီးမၢႆ ပႆႇလႆႈမၢႆၸိုဝ်ႈၵေႃႉၼႆႉ မိူၼ်ၸိူင်ႉတႆးၶဝ်ႁဝ်းၶႃႈၸၢႆးမိူင်းၼႆႉၶႃႈၼေႃႈ၊ ႁဝ်းၶႃႈမၢႆဝႆႉဝႃႈ မၢႆၾူၼ်းၵဝ်ႇမီးယဝ်ႉၽွင်ႈၼႆၵေႃႈ ႁဝ်းၶႃႈၵေႃႈ တႅမ်ႈၽိူမ်ႉသႂ်ႇၶဝ်ႈၵႂႃႇထႅင်ႈလႆႈၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ဢၼ်ၼႆႉ ၸွႆႈၸၢႆးမိူင်းၼႆႉ ႁဝ်းၶႃႈပႆႇမီးပွၵ်ႈၼႆႉ ႁဝ်းၶႃႈၵေႃႈႁဵတ်းဢၼ်ၼိူဝ်ၼႆႉၶႃႈ။ ပေႃးဝႃႈမီးယဝ်ႉဢၼ်ၵဝ်ႇ ၶႂ်ႈသႂ်ႇထႅင်ႈပိူဝ်းၼိုင်ႈၼႆၵေႃႈ တဵၵ်းဢၼ်ၶၢင်ႈလၢင်ႈၼႆႉၼႆႉၶႃႈၼေႃႈ။ ပေႃးႁဝ်းၶႃႈမီးဝႆႉယဝ်ႉပိူဝ်းၼိုင်ႈ လႄႈၵေႃႈသႂ်ႇၸိုဝ်ႈဝႆႉယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈသႂ်ႇထႅင်ႈ ၶႂ်ႈသႂ်ႇထႅင်ႈပိူဝ်းၼိုင်ႈၼႆၸိူင်ႉၼၼ်ၶႃႈၼေႃႈ။ ပေႃးဝႃႈဢမ်ႇပႆႇယၢမ်ႈမၢႆတႅမ်ႈႁႂ်ႈပွၵ်ႈၼႆ ႁဝ်းၶႃႈၵေႃႈတဵၵ်းဢၼ်တီႈတၢင်းၼိူဝ်ၼႆႉၼႆႉၶႃႈၼေႃႈ၊ add to contact ၼႆႉၶႃႈၼေႃႈ။ สร้างรายชื่อ ၼႆႉၶႃႈၼေႃႈ၊ create contact ၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ပေႃးဝႃႈမႃးတီႈၼႆႈၼႆႉ မၼ်းတေထၢမ်ဝႃႈ ႁဝ်းၶႃႈ မိူၼ်ၸိူင်ႉတီႈၼႆႈၼႆႉ တေမီးဢီးမေးလ်ၶွင်ၶႃႈႁဝ်းႁေၼႆႉၶႃႈၼေႃႈ၊ ၶႃႈႁဝ်းလႆႈသႂ်ႇဝႆႉၼႂ်းၶိူင်ႈၼႆႉၶႃႈၼေႃႈ၊ တေမီးဢီးမေးလ်ယူႇယဝ်ႉၼႆႉၶႃႈၼေႃႈ။ ၵူႈၵေႃႉၵူႈၵူၼ်း တေမီးၵျီးမေးလ်ၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်မေးလ်ၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တီႈၼႆႈၼႆႉ မၼ်းတေမီးႁႂ်ႈလိူၵ်ႈဝႃႈ တေလႆႈမႅမ်ႇသႂ်ႇၼႂ်းဢီးမေးလ် ဢမ်ႇၼၼ်ၵေႃႈ ၼႂ်းၾူၼ်းၵၢတ်ႉၼႆႉၶႃႈၼေႃႈ၊ ၼႂ်းၾူၼ်းထူဝ်းရသပ်းႁဝ်း တီႈႁဝ်းၶႃႈၸႂ်ႉယူႇၼႆႉၶႃႈၼေႃႈ၊ ဢမ်ႇၼၼ်ၵေႃႈ ၼႂ်းသိမ်းၵၢတ်ႉၼႆႉၶႃႈၼေႃႈ။ ယဝ်ႉၵေႃႈတေမီးၼႂ်း ပေႃးပဵၼ် သႅမ်သုင်း တေမီး သႅမ်သုင်း ဢႅၵ်ႉၶဝ်ႉ ယဝ်ႉၵေႃႈတေမီး ၵူးၵိူဝ်ႇ ၼႆႉၶႃႈၼေႃႈ။ ဢေႃႈၶႃႈ ၸဝ်ႈသိူဝ်ၶၢၼ်ႇၾႃႉ ဢီႈသင်ၵေႃႈ ဝႃႈၵၼ်ၵႂႃႇၼႆၶႃႈၼေႃႈ။ သဵၼ်ႈတၢင်းၼႆႉ သဵၼ်ႈတၢင်းၼႆႉ ဝဵင်းသီႇပေႃႉ သီႇပေႃႉ ၵျွၵ်ႉမႄး သႂ်လႆႈၶႃႈၼေႃႈ။ ယဝ်ႉၵေႃႈ မိူင်းတႆး မိူင်းမၢၼ်ႈ မျၢၼ်ႇမႃႇ ဢီႈသင်ၵေႃႈ ဢမ်ႇႁူႉ ပီႈၼွင်ႉၶဝ် ၶႂ်ႈသႂ်ႇၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ တေမီးထႅင်ႈ important date ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းႁူႉဝႃႈ ပဵၼ်တႆးၵေႃႉႁဝ်းၶႃႈ ဢၼ်ၸမ်ၸႂ်ၼႃႇလႃႈ ဢမ်ႇၼၼ်ၵေႃႈ လုၵ်ႈလၢင်းၼၢင်းမေး ၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ သႂ်ႇဝၼ်းၵိူတ်ႇၶဝ်ပႃးၵေႃႈလႆႈၼႆၶႃႈၼေႃႈ။ ဝၼ်းဢၼ်သမ်ၶၼ်ႈ ဝၼ်းဢၼ်လွင်ႈယႂ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ဝၼ်းၵိူတ်ႇ ဝၼ်းထီႉၵႃႈႁိုဝ်ၼႆၵေႃႈ သႂ်ႇၼႆၶႃႈ birthday ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ anniversary တေမီး ဝၼ်းၶွပ်ႈၶူပ်ႇၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ တေမီး ဝၼ်းဢီႈသင်လၢႆလၢႆ သႂ်ႇလႆႈၼႆၶႃႈၼေႃႈ။ ၵဵဝ်ႇၵပ်းၵူၼ်းၵေႃႉၼႆႉၼႆၶႃႈၼေႃႈ။ ယဝ်ႉၵေႃႈ relationship ၼႆၶႃႈၼေႃႈ။ တီႈၼႆႈၼႆႉၵေႃႈ တေပဵၼ် ၶႂၢမ်းသမ်ႇၽၼ်းၼႆၶႃႈၼေႃႈ။ ၶႂၢမ်းသမ်ႇၽၼ်း ရဝၢင်ႇ ႁဝ်းႁႄတင်းၵူၼ်းၵေႃႉၼၼ်ႉၼႆၶႃႈၼေႃႈ။ ၼႂ်းဝူင်ႈၵၢင်မၼ်းၼႆၶႃႈၼေႃႈ။ မိူၼ်ၸိူင်ႉပဵၼ် မၢႆၾူင်း ပီႈဢၢႆႈၶႃႈၼႆၵေႃႈ သႂ်ႇ ပီႈဢၢႆႈ၊ ၼွင်ႉယိင်းၵေႃႈ ၼွင်ႉယိင်း၊ ၼွင်ႉၸၢႆးၵေႃႈ ၼွင်ႉၸၢႆး၊ ပေႃႈၵေႃႈ ပေႃႈ၊ မႄႈၵေႃႈ မႄႈၼႆၶႃႈၼေႃႈ။ ႁဝ်းၶႃႈၵေႃႈ သႂ်ႇဝႆႉတီႈၼႆႈလႆႈၼႆၶႃႈၼေႃႈ။ ယဝ်ႉၵေႃႈ ၼူတ်ႉတီႈၼႆႈ ၶႂ်ႈၼူတ်ႉဝႆႉၸိူင်ႉႁိုဝ်ၵေႃႈလႆႈၼႆၶႃႈၼေႃႈ။ မၢႆၾူင်းမိူင်း မိူၼ်ၸိူင်ႉဝႃႈ ပီႈဢၢႆႈႁဝ်းယူႇမိူင်းထႆးၼႆၵေႃႈ မၢႆၾူင်းမိူင်းထႆးၼႆၶႃႈ။ ပီႈဢၢႆႈႁဝ်းၵႂႃႇမိူင်းမၢၼ်ႈၼႆၵေႃႈ မိူဝ်းမိူင်းမၢၼ်ႈၶိုၼ်းၼႆၵေႃႈ မီးမၢႆၾူင်းမိူင်းမၢၼ်ႈထႅင်ႈၼႆၵေႃႈ သႂ်ႇဝႆႉ မၢႆၾူင်းမိူင်းမၢၼ်ႈ မၢႆၾူင်းမိူင်းတႆး မိူင်းထႆး ၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ၵူၼ်းၵေႃႉဢၼ်ႁဝ်းၶႃႈတေတႅမ်ႈမၢႆဝႆႉၼၼ်ႉ တေမီး ဝႅပ်ႉသၢႆႉ မီး ဢီးမေးလ် မီးဢီႈသင် တီႈမၼ်းႁဵတ်းယူႇၼၼ်ႉဝႆႉၼႆၶႃႈ ႁဝ်းၶႃႈၵေႃႈသႂ်ႇလႆႈၼႆၶႃႈၼေႃႈ။ သႂ်ႇဢီးမေးလ် ၵဵဝ်ႇၵပ်းၵူၼ်းၵေႃႉၼၼ်ႉလႆႈၼႆၶႃႈၼေႃႈ။ ဝႅပ်ႉသၢႆႉမၼ်းလႆႈၼႆၶႃႈၼေႃႈ။ မိူၼ်ၼင်ႇမၼ်းပဵၼ်ၸဝ်ႈၶွင်ဝႅပ်ႉသၢႆႉသေဢၼ်ၼႆၶႃႈၼေႃႈ။ မိူၼ်ၸိူင်ႉဝႅပ်ႉသၢႆႉတႆးႁဝ်းၶႃႈ မိူၼ်ၸိူင်ႉၶႃႈႁဝ်းမီးမၢႆၾူင်းၸဝ်ႈတႆးၼုမ်ႇၼႆၵေႃႈ ၶႃႈၵေႃႈတေသႂ်ႇ www. ၼႃႇ thainum.com ၼႆၶႃႈၼေႃႈ။ သႂ်ႇလႆႈၵမ်းသိုဝ်ႈၼႆၶႃႈၼေႃႈ တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈၼႆႈၼႆႉ တေမီး Messenger account ၼႆၶႃႈၼေႃႈ။ မိူၼ်ၸိူင်ႉမီး Facebook ဢမ်ႇၼၼ်ၵေႃႈ ပဵၼ် Messenger ဢမ်ႇၼၼ် WeChat ၸိူဝ်းၼႆႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ မၢႆတွင်းၶဝ်ႈၵႂႃႇတီႈၼႆႈလႆႈၼႆၶႃႈၼေႃႈ။ လိူဝ်သေၼၼ်ႉဢမ်ႇၵႃးၼႆၶႃႈၼေႃႈ ပီႈၼွင်ႉၶဝ်သႂ်ႇတီႈ around storage ၼႆၶႃႈၼေႃႈ။ တီႈၼႆႈ ringtone တီႈၼႆႈၵေႃႈ တွၼ်ႈတႃႇ ပေႃးဝႃႈမၢႆၾူင်းၵေႃႉၼႆႉ ႁွင်ႉၶဝ်ႈမႃးၼႆၶႃႈၼေႃႈ ၶႂ်ႈဢဝ်သဵင်ဢၼ်လႂ်ၶိုၼ်ႈၵေႃႈလႆႈၼႆၶႃႈၼေႃႈ။ တီႈၼႆႈၶႃႈၼေႃႈ တင်ႈလႆႈတီႈၼႆႈၼႆၶႃႈၼေႃႈ။ မိူၼ်ၸိူင်ႉ ၶႂ်ႈမီးၸၢႆးသႅင်သွမ်ႇၽႃႉၼႆၶႃႈၼေႃႈ ႁဝ်းၶႃႈမီးမၢႆၾူင်းမၼ်းဝႆႉၼႆ ႁဝ်းၶႃႈၵေႃႈၶႂ်ႈဢဝ်ၽဵင်းၵႂၢမ်းၸၢႆးသႅင်သွမ်ႇၽႃႉ တီႈမီးယူႇၼႂ်းၶိူင်ႈႁဝ်းၶႃႈၼၼ်ႉ ပဵၼ် ringtone မၼ်းၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈယဝ်ႉတူဝ်ႈလီငၢမ်းၼႆ ပီႈၼွင်ႉၶဝ်ၵေႃႈ တဵၵ်းသဵပ်ႉတီႈၼႆႈၼႆၶႃႈၼေႃႈ။ တဵၵ်းသဵပ်ႉတီႈၼႆႈၵေႃႈ မၼ်းၵေႃႈတေၵဵပ်းၵႂႃႇတင်းသဵင်ႈယဝ်ႉၼႆၶႃႈၼေႃႈ။ ၶႃႈတေတဵၵ်းသဵပ်ႉတီႈၼႆႈၼႆၶႃႈၼေႃႈ။ သဵပ်ႉပုပ်ႉ ၸိုဝ်ႈမၼ်းၵေႃႈတေၶိုၼ်ႈမႃး ၸၢႆးတႆးၼႆ မိူဝ်ႈၵႆႈၼၼ်ႉၶႃႈၼေႃႈ တီႈႁဝ်းၶႃႈသႂ်ႇၵႂႃႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၶိုၼ်ႈမႃးဝႃႈ ၸၢႆးတႆးၼႆ ယဝ်ႉၵေႃႈ ၶႅပ်းႁၢင်ႈၵေႃႈ တေပဵၼ်ၶႅပ်းႁၢင်ႈ တီႈၶႃႈသႂ်ႇမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ပေႃးဝႃႈပိူၼ်ႈထူဝ်းမႃးပုပ်ႉ ဢဝ် မၼ်းပဵၼ်ၽႂ်ၼႆ ဢမ်ႇတွင်ႈထၢမ် ဢမ်ႇတွင်ႈၵႂႃႇဝူၼ်ႉယဝ်ႉၼႆၶႃႈၼေႃႈ။ ၼႃႈၶိုၼ်ႈမႃးၵမ်းလဵဝ်ၼႆၶႃႈၼေႃႈ တီႈၼႃႈၾူင်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ၽႂ်ထူဝ်းမႃးၵေႃႈ ၼႃႈၶိုၼ်ႈၵမ်းလဵဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၵေႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶႂ်ႈ ဢမ်ႇမီးမၢႆၾူင်းသေပွၵ်ႈၼႆၶႃႈၼေႃႈ ပိူၼ်ႈတိုၵ်ႉတႅမ်ႈမႃးပၼ် တိတ်းၸေႈမႃးၵူၺ်းၼႆၵေႃႈ ႁဝ်းၶႃႈၵေႃႈ တဵၵ်းတီႈၼႆႈလႆႈၼႆၶႃႈၼေႃႈ။ 0856781234 ၸိူင်ႉၼႆၵေႃႈလႆႈၼႆၶႃႈၼေႃႈ။ ပေႃးဝႃႈမႃးတဵၵ်းတီႈၼႆႈ ပီႈၼွင်ႉၶဝ်ၵေႃႈ တဵၵ်းတီႈ add to contact မိူၼ်ၵၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ တေမီးမိူၼ်ၵဝ်ႇၼႆၶႃႈၼေႃႈ။ Create account ၼႆၶႃႈ create contact ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ၵေႃႈလိူၵ်ႈမိူၼ်ၵၼ်ၼႆၶႃႈၼေႃႈ။ လိူၵ်ႈတီႈမိူဝ်ႈၵႆႈၶႃႈၸၢမ်းႁဵတ်းၼႆႉ ပီႈၼွင်ႉၶဝ်ၼႂ်း Samsung account ၼႂ်းဢီးမေးလ် ၵဵပ်းဝႆႉၼႂ်းဢီးမေးလ်ၼႆၶႃႈၼေႃႈ။ တွၼ်ႈမိူဝ်ႈလဵဝ်ၶႃႈတေၸၢမ်းတူၺ်းၼႂ်းၾူၼ်းၼႆၶႃႈၼေႃႈ။ သူမ်မုတ်ႉဝႃႈ ႁဝ်းၶႃႈတဵၵ်းၶဝ်ႈတီႈၼႆႈၼႆၶႃႈၼေႃႈ။ ပေႃးဝႃႈၼႂ်းၾူၼ်းၼႆႉ ယွၼ်ႉပိူဝ်ႈဝႃႈၾူၼ်းႁဝ်းၶႃႈၼၼ်ႉ တီႈၵဵပ်းမၼ်းမီးၼမ်မိူၼ်ၵၼ်ၼႆၶႃႈၼေႃႈ။ မၼ်းၵေႃႈတေ ႁဝ်းၶႃႈသႂ်ႇၶႅပ်းႁၢင်ႈတီႈတၢင်းၼိူဝ်လႆႈၼႆၶႃႈၼေႃႈ။ လႆႈသႂ်ႇၸိုဝ်ႈလႆႈ သႂ်ႇတီႈယူႇတၼ်းသဝ်း သႂ်ႇမၢႆၾူၼ်းလၢႆလၢႆဢၼ် သႂ်ႇဢီးမေးလ်လၢႆလၢႆဢၼ် သႂ်ႇတီႈယူႇလၢႆလၢႆဢၼ်လႆႈမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈၾူၼ်းႁဝ်းၶႃႈၼၼ်ႉ မီးတီႈၵဵပ်းၼမ်ၼႆၶႃႈၼေႃႈ။ သင်ၸိူဝ်ႉပီႈၼွင်ႉၶဝ်ၵဵပ်းသႂ်ႇၼႂ်းသိမ်းၵၢတ်ႉ ထၢမ်တေႁိုဝ်ၼႃႇၼႆႉ ႁဝ်းတဵၵ်းၶဝ်ႈတီႈၼႆႈၼႆၶႃႈၼေႃႈ။ Add to contact ၼႆၶႃႈၼေႃႈ။ ယဝ်ႉၵေႃႈသၢင်ႈ create contact ၼႆၶႃႈၼေႃႈ။ သၢင်ႈလၢႆးၸိုဝ်ႈၼႆၶႃႈၼေႃႈ။ ႁဝ်းၶႃႈၵေႃႈ သင်ၸိူဝ်ႉဝႃႈႁဝ်းၶႃႈတေသႂ်ႇၼႂ်းသိမ်းၵၢတ်ႉႁဝ်းၶႃႈ ၵၢတ်ႉၾူၼ်းႁဝ်းၶႃႈဝႆႉၼႆၶႃႈၼေႃႈ။ ထွတ်ႇၵၢတ်ႉမၼ်းၵႂႃႇတီႈလႂ်ၼႆၵေႃႈ သဵပ်ႇၾူၼ်းလႂ်ၵေႃႈလႆႈ ဢၼ်ဝႃႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈတဵၵ်းၶဝ်ႈတီႈၼႆႈၼႆၶႃႈၼေႃႈ။ သိမ်းၵၢတ်ႉၼႆၶႃႈၼေႃႈ။ တီႈၼႆႈၼႆႉၶႃႈၼေႃႈ။ ၼႆႉၵေႃႈ လၢႆၵႂႃႇၼႆၶႃႈၼေႃႈ။ တီႈၼႆႈၼႆႉ သင်ၸိူဝ်ႉဝႃႈႁဝ်းၶႃႈသႂ်ႇၼႂ်းသိမ်းၵၢတ်ႉ မၼ်းတေပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတဵၵ်းၸၢမ်းတူၺ်းၼႆၶႃႈၼေႃႈ။ ပေႃးၶဝ်ႈမႃးတီႈၼႆႈၼႆၶႃႈၼေႃႈ။ ပေႃးဝႃႈသႂ်ႇၼႂ်းသိမ်းၵၢတ်ႉၼႆၼၼ်ႉၶႃႈၼေႃႈ မၼ်းတေႁႂ်ႈႁဝ်းၶႃႈသႂ်ႇၸိုဝ်ႈသေ ယဝ်ႉၵေႃႈမၢႆၾူၼ်းၵူၺ်းၼႆၶႃႈၼေႃႈ။ မိူၼ်ၼင်ႇၶႅပ်းႁၢင်ႈဝႃႈ တီႈယူႇဝႃႈ ဝႅပ်ႉသၢႆႉဝႃႈ ၸိူဝ်းၼႆႉၼႆၶႃႈၼေႃႈ သႂ်ႇဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈ မၢႆၾူၼ်းၼႆႉၵေႃႈ သႂ်ႇလႆႈဢၼ်လဵဝ်ၵူၺ်းၼႆၶႃႈၼေႃႈ။ တွၼ်ႈတႃႇ ပေႃးဝႃႈႁဝ်းၶႃႈတေၵဵပ်းၼႂ်းသိမ်းၵၢတ်ႉၼႆ ပေႃးယွၼ်ႉပိူဝ်ႈဝႃႈ သိမ်းၵၢတ်ႉႁဝ်းၶႃႈလဵၵ်ႉလဵၵ်ႉၼၼ်ႉၼႆၶႃႈၼေႃႈ တီႈယူႇမၼ်း တီႈၵဵပ်းၶေႃႈမုၼ်းမၼ်းဢမ်ႇၼမ်ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလိူၵ်ႈတီႈၼိူဝ်ၼႆႉလႆႈၼႆၶႃႈၼေႃႈ ဝႃႈႁဝ်းၶႃႈတေၵဵပ်းမၢႆၾူၼ်းၼၼ်ႉဝႆႉတီႈလႂ်ၼႆၶႃႈၼေႃႈ။ လိူၵ်ႈၼႂ်းၾူၼ်းၼႆၶႃႈၼေႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈလိူၵ်ႈၼႂ်းသိမ်းၼႆၶႃႈၼေႃႈ ႁၢႆဝပ်ႉ လိူၵ်ႈလႆႈ လိူၵ်ႈသႂ်ႇလႆႈၸိုဝ်ႈႁႄ မၢႆၾူၼ်းၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ လၢႆးတႅမ်ႈၸိုဝ်ႈ ဢမ်ႇၼၼ် မၢႆၾူၼ်းၼႆၶႃႈၼေႃႈ သႂ်ႇၼႂ်းၶိူင်ႈၼႆၶႃႈၼေႃႈ။ တွၼ်ႈတႃႇၾူၼ်းၵူႈဢၼ်ဢၼ်ၼႆၶႃႈၼေႃႈ မိူၼ်ၵၼ်မူတ်းၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ မႃးမွၵ်ႇၼႄပီႈၼွင်ႉၶဝ် ဝူၼ်ႉဝႃႈတေပဵၼ်ၽွၼ်းလီ တွၼ်ႈတႃႇပီႈၼွင်ႉၶဝ် မၢင်ၸိူဝ်းမၢင်ၵေႃႉ ၸိူဝ်းဢၼ်ဢမ်ႇပႆႇႁူႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၾၢၵ်ႇတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉပၼ်ဢိတ်းၼိုင်ႈၼႆၶႃႈၼေႃႈ။ သင်ၸိူဝ်ႉတူၺ်းယဝ်ႉၼႆၶႃႈၼေႃႈ ၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းတေႃႇပေႃးသုတ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။